မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 11 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈၶႃႈ၊ ယၢမ်းၵၢင်ၼႂ်ၼႆႉၼေႃႈ၊ ၵၢင်ၼႂ်တႃႇလႃႇ 9 မူင်း 30 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၼႂ်းမိူင်းၸိုင်ႈထႆးၼႆႉၵေႃႈ ပဵၼ်ဝၼ်းလိူဝ်ၵၢၼ်လိူဝ်ငၢၼ်းၼႆႉၼေႃႈ၊ ၵွပ်ႈဝႃႈ မီးဝၼ်းယုတ်း 4 ဝၼ်းၼႆႉၼေႃႈ၊ ဝၼ်းၽတ်း ဝၼ်းသုၵ်း ဝၼ်းသဝ် ယဝ်ႉၵေႃႈ ဝၼ်းဢႃးတိတ်ႉၼႆႉၼေႃႈ ပီႈၼွင်ႉတႆးၶႃႈ။ တီႈႁဵတ်းၵၢၼ် ဢမ်ႇဝႃႈတေပဵၼ် ၼႂ်းမိူင်းၸိုင်ႈထႆးၼႆႉၼေႃႈ လၢႆတီႈလၢႆတၢင်းၵေႃႈ တေလႆႈယုတ်းၵၢၼ်ယုတ်းငၢၼ်းၵၼ်ဝႆႉၶႃႈ။ တႃႇၸိူဝ်းဢၼ်ႁဵတ်းၵၢၼ်ပေႃႇရိသတ်းၼႆႉၼေႃႈ ဢေႃႈၶႃႈ ပေႃးပဵၼ်ၵၢၼ် ပေႃႈလဵင်ႉမႄႈလဵင်ႉ သုၼ်ႇတူဝ်တႄႉၵေႃႈ ဝူၼ်ႉဝႃႈ တေဢမ်ႇလႆႈယုတ်းၵၼ်ၼႆႉၼေႃႈ တိုၵ်ႉတေႁဵတ်းၵၢၼ်ႁဵတ်းငၢၼ်းၵၼ်ယူႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမႃးဢုပ်ႇမႃးလၢတ်ႈလွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း မႃးတိုၵ်းသူၼ်းပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ႁႂ်ႈပေႃး တူင်ႉတူဝ်တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ ၼင်ႇႁိုဝ် ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးၶႃႈ တေလႆႈမီး ၵူၼ်းဢၼ် ၵတ်ႉၶႅၼ်ႇလွင်ႈလႅၼ်ႇ လွင်ႈၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၼႆႉၼေႃႈ ႁဝ်းၶႃႈ ပေႃးတေလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးၶႃႈ တီႈဢၼ်ၵႂႃႇတူၵ်းယူႇဝႆႉၼႂ်းမိုဝ်းၽူႈၶဵၼ် ဢၼ်ပဵၼ်သိုၵ်းမၢၼ်ႈ တီႈဢၼ်ဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈ ဝႆႉယူႇယၢမ်းလဵဝ်ၼႆႉၼေႃႈ ႁဝ်းၶႃႈ တေႁဵတ်းၸိူင်ႉႁိုဝ် လႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဢမ်ႇငၢႆႈၶႃႈ။ ၵွပ်ႈဝႃႈ ၶၢဝ်းတၢင်း 70 ပီပၢႆၼႆႉၼေႃႈ 73 ပီယဝ်ႉၼႆႉၼေႃႈ တီႈသိုၵ်းမၢၼ်ႈၶဝ်ႈမႃးဢုပ်ႉပိူင်ႇဝၢၼ်ႈမိူင်းၶႃႈၼႆႉၼေႃႈ ႁၢၼ်ႉတေႃႇထိုင်ယၢမ်းလဵဝ် ဢမ်ႇပႆႇလႆႈၶိုၼ်းမႃးၼႆႉၼေႃႈ သုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ မိူင်းတႆးၶႃႈ တိုၵ်ႉတူၵ်းဝႆႉယူႇၼႂ်းၵမ်မိုဝ်းသိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ တႃႇတေဢဝ်ဝၢၼ်ႈမိူင်းသၼ်လွႆၸိုင်ႈတႆးၶႃႈ ၶိုၼ်းမႃးၼၼ်ႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မီးၼႃႈတီႈပုၼ်ႈၽွၼ်း ၵူႈၵေႃႉၵူႈၵူၼ်းၶႃႈ။ ၵွပ်ႈဝႃႈ ပဵၼ်ၵူၼ်းမႃးၼိုင်ႈၸူဝ်ႈၼိုင်ႈၸၢတ်ႈၼႆႉၼေႃႈ ဢမ်ႇမျၢတ်ႈၵေႃႈ ယႃႇသုမ်းလၢႆၼႆႉၼေႃႈ ႁဝ်းၶႃႈ ပဵၼ်လုၵ်ႈမႄႈၸၢဝ်းၶိူဝ်းၼႆႉၼေႃႈ ယူႇၼႂ်းၽႅၼ်ႇလိၼ်ၸိုင်ႈတႆး ႁဝ်းၶႃႈ မီးၼႃႈတီႈပုၼ်ႈၽွၼ်း ဝႆႉႁင်းၽႂ်မၼ်းၶႃႈ။ ဢၼ်ၼႆႉၵေႃႈ ယႃႇပေလိုမ်းၼႆႉၼေႃႈ ႁဝ်းၶႃႈ မႃးၸွႆႈၵၼ်ၼႆႉၼေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆႉၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ။ မိူင်းသၼ်လွႆၸိုင်ႈတႆးႁဝ်း သင်ဝႃႈႁဝ်းၶႃႈဢမ်ႇၸွႆႈၵၼ်ၼႆ ႁဝ်းၶႃႈၵေႃႈ တေလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင် တပ်ႉသိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈၶဝ် ၵႂႃႇထႅင်ႈပီယၢဝ်းၵေႃႈ ၶၢဝ်းႁိုင်ၶႃႈ။ ဢၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ႁၢမ်းသုၼ်ႇလႆႈသုၼ်ႇပဵၼ်ၼႆႉၼေႃႈ ႁဝ်းၶႃႈ မီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢၼ်ၼႆႉတေလႆႈဝႃႈပဵၼ်လွင်ႈယၢပ်ႇၽိုတ်ႇၶွင်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉဝႃႈဝႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉ မီးဢေႇၼႆႉၼေႃႈ ဢမ်ႇၼမ်ၼႆႉၼေႃႈ။ ႁဵတ်းသင်လႆႈဝႃႈၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်း မိူၼ်ၼင်ႇပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မီးယူႇ 55 ၸႄႈဝဵင်းၼႆႉၼေႃႈ။ ၵူၺ်း တီႈၸႄႈဝဵင်းမိူင်းၵိုင် ၼိုင်ႈၸႄႈဝဵင်းတႄႉၵေႃႈ ဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈၼႆႉၼေႃႈ။ ၵေႃႈတေလႆႈဝႃႈ မီးယူႇ 54 ၸႄႈဝဵင်းၼႆႉၼေႃႈ တီႈလႆႈၸတ်းႁဵတ်းပၢင်လိူၵ်ႈတင်ႈၵႂႃႇယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႅၵ်ႇဢွၵ်ႇပဵၼ်လၢႆၽၢႆႇ လၢႆမူႇလၢႆၸုမ်းၼႆၵေႃႈဝႃႈလႆႈၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉတႆးၶႃႈ ၵႂႃႇပၼ်ႁႅင်း ပႃႇတီႇမၢၼ်ႈ မိူၼ်ၼင်ႇ ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးၶႃႈၼႆႉၼေႃႈ ၵႂႃႇတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇဢၼ်ပဵၼ်တူဝ်တႅၼ်းတပ်ႉသိုၵ်းမၢၼ်ႈ USDP ပႃႇတီႇသၢင်ႇသီႇၵေႃႈမီး။ ပီႈၼွင်ႉတႆးၶႃႈ ၵႂႃႇတွတ်ႇၶႅပ်းၵၢင်ၸႂ်ပၼ် ပႃႇတီႇ ၼူၵ်ႉယုင်း NLD ဢၼ်ပဵၼ်လူင်ပွင်ၸိုင်ႈ ၼၢင်းဢွင်ႇသၢၼ်းသုၵျီႇ ၵေႃႈမီးမိူၼ်ၵၼ်ၶႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ တွတ်ႈၶႅပ်းၵၢင်ၸႂ်ပၼ် ပႃႇတီႇသိူဝ်ၽိူၵ်ႇ ဢၼ်ပဵၼ်ပႃႇတီႇတႆးႁဝ်းၶႃႈၼႆႉၼေႃႈ SNDP ယဝ်ႉၵေႃႈ ပႃႇတီႇႁူဝ်သိူဝ်တႆးႁဝ်းၶႃႈ SNLD ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ တႅၵ်ႇဝႆႉပဵၼ်သီႇၽၢႆႇၶႃႈ ဝၼ်းမိူဝ်ႈၼႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆ ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ လုၵ်ႉၶိုၼ်ႈမႃး တေႃႇသူႈဢဝ်မိူင်းတႆးႁဝ်းၶႃႈ ၵႂႃႇၸွမ်းၵၼ်လႆႈၼၼ်ႉၼႆ ဝူၼ်ႉဝႃႈ ဝၼ်းမိူဝ်ႈၼႆႉ တေလႆႈဝႃႈယၢပ်ႇတႄႉတႄႉၶႃႈ။ ၵွပ်ႈဝႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ် မိူဝ်ႈပၢင်လိူၵ်ႈတင်ႈပူၼ်ႉမႃးၼႆႉၼႆႉၼေႃႈ။ ႁဵတ်းသင်လႄႈ လၢတ်ႈလႆႈၸိူင်ႉၼၼ်ၼႆ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ်ၼႆ ၽွမ်ႉၸႂ်ၵၼ်ၶႃႈ ပႃႇတီႇတႆးႁဝ်းၶႃႈ တေလႆႈဢွင်ႇပေႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းမူတ်းၼႆႉၼေႃႈ။ ၼႆႉတေလႆႈဝႃႈ ပဵၼ်လွင်ႈၽွမ်ႉႁူမ်ႈတႄႉၶႃႈ။ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ် မိူၼ်ၼင်ႇ ၸၢဝ်းၶိူဝ်းပိူၼ်ႈ ႁဝ်းၶႃႈမႃးတူၺ်း ဢၼ်ၼႆႉ ဢမ်ႇလႆႈယွင်ႈဢၢမ်းၼႆႉၼေႃႈ။ ၵူၺ်း မၼ်းပဵၼ်ဝႆႉၸိူင်ႉၼၼ်ၶႃႈ။ လွင်ႈတၢင်းပဵၼ်တႄႉမီးတႄႉယူႇၼႆႉၼေႃႈ။ ႁဝ်းၶႃႈတေမႃးတူၺ်း မိူၼ်ၼင်ႇၸၢဝ်းၶိူဝ်းပိူၼ်ႈၶႃႈ၊ မိူၼ်ၼင်ႇပီႈၼွင်ႉတဢၢင်းၶဝ်ၵေႃႈလီ ပီႈၼွင်ႉပဢူဝ်းၶဝ်ၵေႃႈလီၶႃႈ။ ဢၼ်ၼႆႉ ႁဝ်းၶႃႈတူၺ်းၶႃႈ။ မိူၼ်ၼင်ႇၸၢဝ်းၶိူဝ်းပိူၼ်ႈၼႆႉ ပိူၼ်ႈပဵၼ်ၸၢဝ်းၶိူဝ်းဢွၼ်ႇဢိတ်းၼႆႉၼေႃႈ။ ၵူၺ်း ပိူၼ်ႈဢမ်ႇလိူၵ်ႈပႃႇတီႇၸၢဝ်းၶိူဝ်းပိူၼ်ႈၶႃႈ။ တူၺ်းၶႃႈလႄႈ မိူၼ်ၼင်ႇပီႈၼွင်ႉပဢူဝ်းၶဝ်ၼႆႉၵေႃႈ လႆႈယူႇ 11 12 တီႈၼင်ႈမိူၼ်ၵၼ်ၶႃႈ။ ယဝ်ႉၵေႃႈ ပီႈၼွင်ႉတဢၢင်းၶဝ် ပိူၼ်ႈၵေႃႈလႆႈယူႇ မွၵ်ႈ 11 တီႈၼင်ႈ ႁိုဝ်ဝႃႈ 12 တီႈၼင်ႈ ၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉ တူၺ်းၶႃႈလႄႈ ပိူၼ်ႈပဵၼ်ၸၢဝ်းၶိူဝ်းဢွၼ်ႇၼႆႉၼေႃႈ။ ၵူၺ်း ပိူၼ်ႈဢမ်ႇလိူၵ်ႈၸၢဝ်းၶိူဝ်းပိူၼ်ႈၶႃႈ၊ ပိူၼ်ႈလိူၵ်ႈၶိုၼ်း ၸၢဝ်းၶိူဝ်းပိူၼ်ႈၶိုၼ်းၵူၺ်းၼႆႉၼေႃႈ။ သင်ဝႃႈ ပဵၼ်ၸၢဝ်းၶိူဝ်းဢွၼ်ႇဢိတ်း ဢမ်ႇၽွမ်ႉႁူမ်ႈၵၼ် ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်ၼႆႉၼေႃႈ ၵႂႃႇလိူၵ်ႈၸၢဝ်းၶိူဝ်းပိူၼ်ႈၼႆႉ ၸွင်ႇတေပေႉပိူၼ်ႈလႆႈၶႃႈၼႆႉ၊ ဢမ်ႇပေႉလႆႈၶႃႈ။ ၵွပ်ႈၼၼ် သင်ဝႃႈပီႈၼွင်ႉတႆးႁဝ်းၶႃႈ ၽွမ်ႉႁူမ်ႈၵၼ်ၼႆႉၼေႃႈ ဢမ်ႇၵႂႃႇလိူၵ်ႈၸၢဝ်းၶိူဝ်းပိူၼ်ႈၼႆႉ ႁဝ်းၶႃႈလိူၵ်ႈပၼ် သႂ်ႇပၼ်ပႃႇတီႇတႆးႁဝ်းၶႃႈ ႁႂ်ႈပေႃးဢွင်ႇပေႉၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈမီးယူႇ 55 ၸႄႈဝဵင်းၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈဝႃႈ လွင်ႈၽွမ်ႉႁူမ်ႈ ပီႈၼွင်ႉတႆးႁဝ်းၶႃႈ တေလႆႈဝႃႈ ၽွမ်ႉႁူမ်ႈၵၼ် တႄႉတႄႉဝႃႈဝႃႈ ပဵၼ်ၼမ်ႉၼိုင်ႈဢၼ်လဵဝ် ၸႂ်လဵဝ်ၵၼ်ဝႆႉၼႆႉၼေႃႈ။ ဢၼ်ၼႆႉ မၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ လွင်ႈၽွမ်ႉႁူမ်ႈႁဝ်းၶႃႈ တႅၵ်ႇဝႆႉပဵၼ်သီႇၽၢႆႇၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈလူဝ်ႇလႆႈ တိုၵ်းသူၼ်း ႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်ယူႇဝႆႉၼႂ်းဝဵင်းယႂ်ႇဝဵင်းလူင် လၢႆလၢႆၸႄႈဝဵင်းၶႃႈ တီႈဢၼ်ၵႂႃႇလိူၵ်ႈ ပၼ်ႁႅင်း ပႃႇတီႇ တူဝ်တႅၼ်းတပ်ႉသိုၵ်းမၢၼ်ႈၵေႃႈလီ တူဝ်တႅၼ်းလူင်ပွင်ၸိုင်ႈမၢၼ်ႈၵေႃႈလီၶႃႈ မိူၼ်ၼင်ႇပႃႇတီႇၼူၵ်ႉယုင်း NLD ၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈ လူဝ်ႇလႆႈတိုၵ်းသူၼ်းၵၼ်ၼမ်ၼမ်ၶႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈၼွင်ႉတႆးႁဝ်းၶႃႈ ၸႃႉဢၼ်ႁတ်းႁဵတ်းၶၢဝ်ႇၵေႃႈ ဢွၼ်ၵၼ်မႃးႁဵတ်းၶၢဝ်ႇၵၼ်ၼမ်ၼမ်ၶႃႈ။ မေႃၽႃႇသႃႇလႂ်ၵေႃႈ ႁဵတ်းၵႂႃႇၽႃႇသႃႇၼၼ်ႉၶႃႈ။ မၢင်ပီႈၼွင်ႉတႆးႁဝ်းၶႃႈ မေႃၽႃႇသႃႇဢင်းၵိတ်ႉၵေႃႈ ႁဵတ်းၵႂႃႇ၊ ႁဝ်းၶႃႈ မေႃၽႃႇသႃႇဢၼ်လႂ်ၼႆၵေႃႈ ႁဵတ်းၵႂႃႇဢၼ်ၼၼ်ႉၼႆႉၼေႃႈ။ ႁဝ်းၶႃႈ ဢမ်ႇႁတ်းႁဵတ်းၶၢဝ်ႇႁဵတ်းငၢဝ်း ဢမ်ႇမေႃလၢတ်ႈၶၢဝ်ႇလၢတ်ႈငၢဝ်းၼႆႉၼေႃႈ။ သင်ဝႃႈမီးၸႂ်ႁၵ်ႉၸိူဝ်ႉၶိူဝ်း ၸိူဝ်ႉၸၢတ်ႈလႄႈဝၢၼ်ႈမိူင်းၼႆၵေႃႈ ၵႂႃႇႁၢပ်ႇၵၢၼ်ဝၢၼ်ႈမိူင်း ႁဵတ်းသိုၵ်းႁၢၼ်ၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီယူႇထႅင်ႈလွင်ႈၼိုင်ႈမိူၼ်ၵၼ်ၼႆႉၼေႃႈ။ ႁဝ်းၶႃႈ ဢမ်ႇၶႂ်ႈၵႂႃႇႁဵတ်းၵၢၼ်ဝၢၼ်ႈမိူင်း ၵူၺ်းမီးငိုၼ်းမီးၶမ်းၼႆၵေႃႈ ၸွႆႈၵမ်ႉထႅမ်ပၼ် တပ်ႉသိုၵ်းၸိုင်ႈတႆးႁဝ်းၶႃႈ ၵႂႃႇထႅင်ႈဝၼ်းတႃႇမိူဝ်းၼႃႈၼႆႉၼေႃႈ။ ၼင်ႇႁဝ်းၶႃႈ ပေႃးတေၵႂႃႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ထိုင်တီႈယိူင်းဢၢၼ်းလႄႈ ယိူင်းမၢႆႁဝ်းၶႃႈၼၼ်ႉၼႆႉၼေႃႈ တေလႆႈဝႃႈ လူဝ်ႇလႆႈၸွႆႈၵၼ်တႄႉတႄႉဝႃႈဝႃႈ။ ဢေႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼႆႉၼေႃႈ ၶိူဝ်းဢၼ်မီးမုၼ်မီးၽုင်း ပဵၼ်လုၵ်ႈပဵၼ်လၢၼ် ၸဝ်ႈသိူဝ်ၶၢၼ်ႉၾႃႉၼႆႉၼေႃႈ တီႈဢၼ်ဢုပ်ႉပိူင်ႇဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ တေႁူႉၵၼ်လီၼႆႉၼေႃႈ ပိုၼ်းၸဝ်ႈသိူဝ်ၶၢၼ်ႉၾႃႉႁဝ်းၶႃႈ ၵေႃႈမီးဝႆႉယူႇၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေလႆႈဝႃႈပဵၼ် ၶိူဝ်းၸဝ်ႈၶိူဝ်းၶုၼ် ၶိူဝ်းဢၼ်မီးမုၼ်မီးၽုင်း ၶိူဝ်းၸဝ်ႈႁေႃသႅင်ႁေႃၶမ်းၼႆႉၼေႃႈ ႁဝ်းၶႃႈ တေလႆႈဝႃႈပဵၼ်ၵူၼ်းၵႄႇၵူၼ်းၶႅၼ်ႇ ၵူၼ်းဢၼ်လူင်ႉလႅၼ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၵေႃႈဝႃႈလႆႈၶႃႈ။ မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ ပေႃးၶႃႈတေမႃးတူၺ်းယၢမ်းလဵဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇၵတ်ႉၶႅၼ်ႇၶႃႈႁႃႉၼႆၵေႃႈ ၵတ်ႉၶႅၼ်ႇယူႇၼႆႉၼေႃႈ။ ၵူၺ်းမၼ်းမီးဢေႇၶႃႈ ၵူၼ်းဢၼ်ၵတ်ႉၶႅၼ်ႇလူင်ႉလႅၼ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၶဝ်ၶႃႈၼၼ်ႉၼႆႉၼေႃႈ မီးဢေႇၶႃႈ။ ၵူၺ်း တီႈလမ်ႇလွင်ႈတႄႉတႄႉၵေႃႈ ႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ။ ၼႆႉၵေႃႈ တေလႆႈဝႃႈ ပဵၼ်လွင်ႈယၢပ်ႇတႄႉတႄႉၶႃႈ ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ သင်ဝႃႈႁဝ်းၶႃႈ တိုၵ်ႉပႆႇၽွမ်ႉႁူမ်ႈၵၼ်လႆႈယူႇၼႆႉၼေႃႈ၊ ယူႇၵဝ်ယူႇမႂ်း ၵဝ်ၵေႃႈဝႃႈၵဝ်ၵတ်ႉၶႅၼ်ႇ မႂ်းၵေႃႈဝႃႈမႂ်းၵတ်ႉၶႅၼ်ႇၼႆႉၼေႃႈ။ ႁဝ်းၶႃႈမႃးတူၺ်း ၶိုၼ်းပိုၼ်းဝၼ်းလင်ၼႆႉၼေႃႈ မိူဝ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ ၵေႃႈမီးယူႇသွင်မူႇသွင်ၸုမ်း ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ မီးယူႇသွင်မူႇသွင်ၸုမ်းၼႆႉၼေႃႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈ ဢၼ်ၼႆႉႁဝ်းၶႃႈ လႆႈတႅၵ်ႇယႅၵ်ႈၵၼ်ၵႂႃႇၼႆႉၼေႃႈ။ သင်ဝႃႈႁဝ်းၶႃႈ ၽွမ်ႉႁူမ်ႈၵၼ်လႆႈၼႆ မီးတပ်ႉသိုၵ်းဢၼ်လဵဝ် ယဝ်ႉၵေႃႈမီးပႃႇတီႇဢၼ်လဵဝ်ၶႃႈ။ ဢၼ်ၼႆႉတေလႆႈဝႃႈ ပဵၼ်လွင်ႈလီတႄႉတႄႉၶႃႈ။ သင်ဝႃႈလွင်ႈၽွမ်ႉႁူမ်ႈႁဝ်းၶႃႈ ပဵၼ်မႃးၸိူင်ႉၼႆၼႆႉၼေႃႈ ႁဝ်းၶႃႈလူဝ်ႇလႆႈၶတ်းၸႂ်ဢီးသူၼ်းၶႃႈ။ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ မီးၼႃႈတီႈ တုၵ်းသူၼ်း ႁႂ်ႈပႃႇတီႇတႆးႁဝ်းၶႃႈ ၽွမ်ႉႁူမ်ႈၵၼ် ယဝ်ႉၵေႃႈ ႁႂ်ႈတပ်ႉသိုၵ်းႁဝ်းၶႃႈ ၽွမ်ႉႁူမ်ႈၵၼ်ၶႃႈ။ ယဝ်ႉၵေႃႈ ႁႂ်ႈၵူၼ်းမိူင်းၶႃႈ ၽွမ်ႉႁူမ်ႈၵၼ်ထႅင်ႈၼႆႉၼေႃႈ။ သၢမ်ၽွမ်ႉႁူမ်ႈၼႆႉၼေႃႈ ၼႆႉၵေႃႈ တေလႆႈဝႃႈပဵၼ် သၢမ်ၶႃၵဵင်းယၼ်မၼ်ႈ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ပူႇမွၼ်ႇႁဝ်းၶႃႈ ဝႃႈဝႆႉၼၼ်ႉၼႆႉၼေႃႈ။ မၼ်းတိုၼ်း တေဢမ်ႇႁိုင် ယဝ်ႉၵေႃႈ ဢမ်ႇၵိူင်းၵႂႃႇတၢင်းလႂ်ၼႆႉၼေႃႈ။ သင်ဝႃႈမီးသၢမ်ၽွမ်ႉႁူမ်ႈၼႆႉၼေႃႈ ၼိုင်ႈ တပ်ႉသိုၵ်းၸိုင်ႈတႆး တပ်ႉသိုၵ်းတႆးႁဝ်းၶႃႈ ၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်၊ ပႃႇတီႇၵၢၼ်မိူင်းႁဝ်းၶႃႈ ၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ယဝ်ႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇတႄႉတႄႉၶႃႈ။ ၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၶႃႈ ဢၼ်ၼႆႉၶႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်လႆႈၼႆ ႁဝ်းၶႃႈတေပဵၼ်ၸိူင်ႉႁိုဝ်ၼႆ တေလႆႈပဵၼ်ၶႃႈလိပ်းၶႃႈလွပ်း ထုၵ်ႇသိုၵ်းမၢၼ်ႈၶဝ် ပူၼ်ႉထဵပ်ႈပူၼ်ႉထွပ်ႈယူႇ မိူၼ်ၼင်ႇၵူႈဝၼ်းၼႆႉၵူၺ်းၶႃႈ။ ပိူၼ်ႈဝႃႈသၢႆႉၵေႃႈ တေလႆႈဝႃႈသၢႆႉ၊ ပိူၼ်ႈဝႃႈၶႂႃၼႆၵေႃႈ တေလႆႈၵႂႃႇတၢင်းၶႂႃၶႃႈ။ ဢၼ်ၼႆႉႁဝ်းၶႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ ၵွပ်ႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ။ ၼႆႉပဵၼ် လႆႈဝႃႈပဵၼ် ၵွပ်ႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၵူၺ်းၼႆ တေလႆႈပဵၼ်ၵႂႃႇၸိူင်ႉၼႆၼႆၼေႃႈ။ ဢေႃႈၶႃႈ ဝၼ်းမိူဝ်းၼႃႈမႃးၼႆႉ ၶႃႈၸၢႆးယိင်းၼုမ်ႇ ၶႂ်ႈႁၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ ပႃႇတီႇၵၢၼ်မိူင်းၶႃႈ ၽွမ်ႉႁူမ်ႈၵၼ်သေလႄႈ လုၵ်ႉၶိုၼ်ႈမႃး တေႃႇသူႈဢဝ်ၶိုၼ်းမႃး မိူင်းတႆးႁဝ်းၶႃႈ ႁႂ်ႈပေႃးပဵၼ်မိူင်းတႆးလွတ်ႈလႅဝ်း ႁႂ်ႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းႁင်းၶေႃၵႂႃႇၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယိင်းၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။